ဢၼ်မႄႈလုၵ်ႈၵေႃႈ ၸွႆႈၵၼ်ဢမ်ႇလႆႈ။ ၽိၵ်ႉၶုတင်းလၢႆ၊ ပုထုၸိၼ်ႇၶဝ် ဢၼ်ဢမ်ႇလႆႈထွမ်ႇငိၼ်း ၸင်ႇၵၢဝ်ႇဝႃႈ ၽေးဢၼ်မႄႈလႄႈလုၵ်ႈ ၸွႆႈၵၼ်ဢမ်ႇလႆႈ ဢမႃႇတႃႇပုတိၵၽေး မီးယူႇသၢမ်ပိူင်။ သၢမ်ပိူင်ၼၼ်ႉ ပဵၼ်ၸိူင်ႉႁိုဝ်။ ပၢၼ်မိူဝ်ႈၾႆးမႆႈယႂ်ႇ မႆႈဝၢၼ်ႈ မႆႈဢိူင်ႇ မႆႈဝဵင်း ၼႂ်းပၢၼ်ၼၼ်ႉ မႄႈဢမ်ႇလႆႈလုၵ်ႈ ပဵၼ်ၽူႈၸွႆႈသင်လႆႈ၊ လုၵ်ႈၵေႃႈဢမ်ႇလႆႈမႄႈ ပဵၼ်ၽူႈၸွႆႈသင်လႆႈ။ ၽိၵ်ႉၶုတင်းလၢႆ၊ ပုထုၸိၼ်ႇၶဝ် ဢၼ်ဢမ်ႇလႆႈထွမ်ႇငိၼ်း ၸင်ႇႁွင်ႉၽေးၼႆႉဝႃႈ ပဵၼ်ဢမႃႇတႃႇပုတိၵၽေး ၽေးဢၼ်ထီႉၼိုင်ႈ။ ၽိၵ်ႉၶုတင်းလၢႆ၊ မီးထႅင်ႈၶေႃႈၼိုင်ႈ၊ ပၢၼ်မိူဝ်ႈမွၵ်ႇၵုမ်ႇသုမ်ႇတင်ႈယူႇ ၵိူတ်ႇၼမ်ႉၼွင်းထူမ်ႈယႂ်ႇ ၽတ်ႉထူမ်ႈဢဝ်မူႇဝၢၼ်ႈ ထူမ်ႈဢိူင်ႇ ထူမ်ႈဝဵင်း ၼႂ်းပၢၼ်ၼၼ်ႉ မႄႈဢမ်ႇလႆႈလုၵ်ႈ ပဵၼ်ၽူႈၸွႆႈသင်လႆႈ၊ လုၵ်ႈၵေႃႈဢမ်ႇလႆႈမႄႈ ပဵၼ်ၽူႈၸွႆႈသင်လႆႈ။ ၽိၵ်ႉၶုတင်းလၢႆ၊ ပုထုၸိၼ်ႇၶဝ် ဢၼ်ဢမ်ႇလႆႈထွမ်ႇငိၼ်း ၸင်ႇႁွင်ႉၽေးၼႆႉဝႃႈ ပဵၼ်ဢမႃႇတႃႇပုတိၵၽေး ၽေးဢၼ်ထီႉသွင်။ ၽိၵ်ႉၶုတင်းလၢႆ၊ မီးထႅင်ႈၶေႃႈၼိုင်ႈ၊ ပၢၼ်မိူဝ်ႈမီးၽေးယႂ်ႇလူင် ပၢၼ်ၵူၼ်းႁၢႆႉမိူၵ်ႈလုၵ်ႉၽိုၼ်ႉ ဢွၵ်ႇမႃးၼႂ်းပႃႇထိူၼ်ႇ ၵူၼ်းမိူင်းဢွၼ်ၵၼ်ၶီႇႁိူဝ်းပၢႆႈၵႂႃႇ ၵူႈႁူးၵူႈတၢင်း။ မိူဝ်ႈၽေးၸိူဝ်းၼႆႉ ၵိူတ်ႇၶိုၼ်ႈၼႂ်းပၢၼ်ၼၼ်ႉ မႄႈဢမ်ႇလႆႈလုၵ်ႈ ပဵၼ်ၽူႈၸွႆႈသင်လႆႈ၊ လုၵ်ႈၵေႃႈဢမ်ႇလႆႈမႄႈ ပဵၼ်ၽူႈၸွႆႈသင်လႆႈ။ ၽိၵ်ႉၶုတင်းလၢႆ၊ ပုထုၸိၼ်ႇၶဝ် ဢၼ်ဢမ်ႇလႆႈထွမ်ႇငိၼ်း ၸင်ႇႁွင်ႉၽေးၼႆႉဝႃႈ ပဵၼ်ဢမႃႇတႃႇပုတိၵၽေး ၽေးဢၼ်ထီႉသၢမ်။ ၽိၵ်ႉၶုတင်းလၢႆ၊ ပုထုၸိၼ်ႇၶဝ် ဢၼ်ဢမ်ႇလႆႈထွမ်ႇငိၼ်း ၸင်ႇၵၢဝ်ႇဝႃႈ ၽေးဢၼ်မႄႈလႄႈလုၵ်ႈ ၸွႆႈၵၼ်ဢမ်ႇလႆႈ သၢမ်ပိူင်ၸိူဝ်းၼႆႉယဝ်ႉ။ ၽိၵ်ႉၶုတင်းလၢႆ၊ ပုထုၸိၼ်ႇၶဝ် ဢၼ်ဢမ်ႇလႆႈထွမ်ႇငိၼ်း ၸင်ႇၵၢဝ်ႇ သမႃႇတႃႇပုတိၵၽေး ၽေးဢၼ်မႄႈလႄႈလုၵ်ႈ ၸွႆႈၵၼ်လႆႈ တႄႉတႄႉ သၢမ်ပိူင်ၼႆႉဝႃႈ ပဵၼ်ဢမႃႇတႃႇပုတိၵၽေး ၽေးဢၼ်မႄႈလႄႈလုၵ်ႈ ၸွႆႈၵၼ်ဢမ်ႇလႆႈ ၼႆၵႂႃႇသေ။ ၽိၵ်ႉၶုတင်းလၢႆ၊ ၽေးသၢမ်ပိူင် ဢၼ်မႄႈလႄႈလုၵ်ႈ ၸွႆႈၵၼ်လႆႈ ပဵၼ်ၸိူင်ႉႁိုဝ်။ ပၢၼ်မိူဝ်ႈၾႆးမႆႈႁႅင်း ထီႉၼိုင်ႈ၊ ပၢၼ်မိူဝ်ႈၼမ်ႉထူမ်ႈၼၼ်ႉ ထီႉသွင်၊ ပၢၼ်မိူဝ်ႈၵူၼ်းႁၢႆႉမိူၵ်ႈလိူင်ႇလုၵ်ႉၽိုၼ်ႉၼၼ်ႉ ထီႉသၢမ်။ ၸိူဝ်းၼႆႉ မၢင်ပွၵ်ႈမၢင်ၶၢဝ်း မႄႈလႄႈလုၵ်ႈၵေႃႈ ၸွႆႈၵၼ်လႆႈ။ ပုထုၸိၼ်ႇ ၽူႈဢမ်ႇလႆႈယိၼ်းထွမ်ႇ ၸင်ႇၵၢဝ်ႇဝႃႈ ပဵၼ်ၽေးဢၼ်မႄႈလႄႈလုၵ်ႈ ၸွႆႈၵၼ်ဢမ်ႇလႆႈသေမူတ်း။ ၽိၵ်ႉၶုတင်းလၢႆ၊ ၽေးဢၼ်မႄႈလႄႈလုၵ်ႈ ၸွႆႈၵၼ်ဢမ်ႇလႆႈတႄႉတႄႉၼၼ်ႉ မီးသၢမ်ပိူင်။ ၼၼ်ႉပဵၼ်ၽေးဢၼ်ပဵၼ်လွင်ႈၵႄႇထဝ်ႈ ၸရႃႇၽယမ်၊ ၽေးဢၼ်ပဵၼ်လွင်ႈၸဵပ်းၼၢဝ် ပယႃႇထိၽယမ်၊ ၽေးဢၼ်ပဵၼ်မႃးလွင်ႈတၢႆ မရၼၽယမ်။ ၽိၵ်ႉၶုတင်းလၢႆ၊ မႄႈဢမ်ႇလႆႈၸွမ်းၼင်ႇပရၢတ်ႉထၼႃႇ ၵႄႇၽူႈထဝ်ႈယူႇၼင်ႇၼႆဝႃႈ တူဝ်ၶႃႈၵႄႇထဝ်ႈၵူၺ်းၵေႃႈလႆႈ၊ လုၵ်ႈၶွင်ၶႃႈယႃႇၵႄႇထဝ်ႈလႄႈ။ ဢမ်ႇၼၼ် လုၵ်ႈၵေႃႈဢမ်ႇလႆႈၸွမ်းၼင်ႇပရၢတ်ႉထၼႃႇဝႃႈ တူဝ်ၶႃႈၵႄႇထဝ်ႈၵူၺ်းၵေႃႈလႆႈ၊ မႄႈၶွင်ၶႃႈယႃႇၵႄႇထဝ်ႈ ၼင်ႇၼႆ။ မႄႈဢမ်ႇလႆႈၸွမ်းၼင်ႇပရၢတ်ႉထၼႃႇဝႃႈ တူဝ်ၶႃႈၸဵပ်းၵူၺ်းၵေႃႈလႆႈ၊ လုၵ်ႈၶွင်ၶႃႈယႃႇၸဵပ်း ၼင်ႇၼႆ။ လုၵ်ႈၵေႃႈဢမ်ႇလႆႈၸွမ်းၼင်ႇပရၢတ်ႉထၼႃႇဝႃႈ တူဝ်ၶႃႈၸဵပ်းၵူၺ်းၵေႃႈလႆႈ၊ မႄႈၶွင်ၶႃႈယႃႇၸဵပ်းလႄႈ ၼင်ႇၼႆ။ မႄႈဢမ်ႇလႆႈၸွမ်းၼင်ႇပရၢတ်ႉထၼႃႇဝႃႈ တူဝ်ၶႃႈတၢႆၵူၺ်းၵေႃႈလႆႈ၊ လုၵ်ႈၶွင်ၶႃႈယႃႇတၢႆ ၼင်ႇၼႆ။ လုၵ်ႈၵေႃႈဢမ်ႇလႆႈၸွမ်းၼင်ႇပရၢတ်ႉထၼႃႇဝႃႈ တူဝ်ၶႃႈတၢႆၵေႃႈလႆႈ၊ မႄႈၶွင်ၶႃႈယႃႇတၢႆလႄႈ ၼင်ႇၼႆ။ ၽိၵ်ႉၶုတင်းလၢႆ၊ ၸိူဝ်းၼႆႉယဝ်ႉ ပဵၼ်ၽေးဢၼ်မႄႈလႄႈလုၵ်ႈ ၸွႆႈၵၼ်ဢမ်ႇလႆႈ သၢမ်ပိူင်။ ၽိၵ်ႉၶုတင်းလၢႆ၊ သၢႆတၢင်းမီးယူႇ၊ ပတိပတႃႇမီးယူႇ၊ ၸင်ႇပဵၼ်ၵႂႃႇပိူဝ်ႈတမ်းဝၢင်းၶၢမ်ႈပူၼ်ႉၵႂႃႇသေ ၽေးဢၼ်ပဵၼ် သမ်ႇမႃႇတႃႇပုတိၵၽေး လႄႈ ဢမႃႇတႃႇပုတိၵၽေး မဵဝ်းၼိုင်ႈ သၢမ်ပိူင် သၢမ်ပိူင် ၸိူဝ်းၼၼ်ႉ။ ၽိၵ်ႉၶုတင်းလၢႆ ႁူၼ်တၢင်းပတိပတႃႇၼၼ်ႉ ပဵၼ်ၸိူင်ႉႁိုဝ်။ ၼၼ်ႉပဵၼ်ဢရိယသၸ်ႉၸႃႇ ပဵၼ်မၵ်ႉၵင်ႇပႅတ်ႇပႃးၼၼ်ႉယဝ်ႉ။ ၼႆႉပဵၼ်သမ်ႇမႃႇတိတ်ႉထိ လွင်ႈႁၼ်ထုၵ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈ၊ သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတႃႇ လွင်ႈၼႃႈၵၢၼ်ထုၵ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ လွင်ႈႁႃလဵင်ႉတွင်ႉထုၵ်ႇမႅၼ်ႈ၊ သမ်ႇမႃႇဝႃႇယႃႇမ လွင်ႈၵျၢင်ႉၵမ်ထုၵ်ႇမႅၼ်ႈ၊ သမ်ႇမႃႇသတိ လွင်ႈမီးသတိၶုၵ်းၶူၼ်ႉထုၵ်ႇမႅၼ်ႈ၊ သမ်ႇမႃႇသမႃႇထိ လွင်ႈတင်ႈမၼ်ႈထုၵ်ႇမႅၼ်ႈ။ ၽိၵ်ႉၶုတင်းလၢႆ ၼႆႉယဝ်ႉ ႁူၼ်တၢင်းၼႆႉယဝ်ႉ ပဵၼ်ပတိပတႃႇ ပဵၼ်ၵႂႃႇပိူဝ်ႈတမ်းဝၢင်း ပိူဝ်ႈယၢင်ႈၶၢမ်ႈပူၼ်ႉၽေးဢၼ်ပဵၼ် သမ်ႇမႃႇတႃႇပုတိၵၽေး လႄႈ ဢမႃႇတႃႇပုတိၵၽေး မဵဝ်းၼိုင်ႈ သၢမ်ပိူင် သၢမ်ပိူင် ၸိူဝ်းၼၼ်ႉ။